ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈဢဝ်တီႈပွင်းဝႅပ်ႇလႄႈ ၼႆၵေႃႈ မၢတ်ႈမၢႆတွင်းၸွမ်းမႃး ပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉႁဝ်းၼၼ်ႉၵေႃႈလႆႈ။ ႁဝ်းတီႈလူမ်းၶဝ်ႈလူမ်းဢွၵ်ႇၼႆႉလႄႈသင် ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉႁဝ်းၼၼ်ႉလႄႈသင် ပေႃးတွၼ်ႈတွၼ်ႈၼႆႉ ႁဝ်းတိုၵ်ႉၽွင်းၶတ်းၸႂ် ႁႂ်ႈၸႂ်ႁဝ်းၼိမ်ၼၼ်ႉၵူၺ်းၼႃႇ။ ပေႃးၸႂ်ႁဝ်းၼိမ်မႃး ၵႅပ်ႉၵမ်းဢွၼ်ႇၼိုင်ႈၵူၺ်းၵေႃႈ ဢဝ်ၸႂ်ႁဝ်း ၺၢၼ်ႇပိင်ႇၺႃႇႁဝ်း ၸွပ်ႇတူၺ်းၸိၵ်းႁူဝ် တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် တီႈလႂ်မၼ်းၵႆႉၼိုင် ယုၵ်းယုၵ်းယၵ်းယၵ်း မၼ်းသၢၼ်ႇၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ ဢၼ်ၸဝ်ႈၵႆႉၵႆႉဝႃႈ ငဝ်ႈတြႃး ငဝ်ႈတြႃး ၵဝ်ႈတြႃး ၵဝ်ႈတြႃးၼႆႉ ပဵၼ်ဢၼ်ၼၼ်ႉၼႃႇ။ ၸိူဝ်းလႂ်ဢမ်ႇပႆႇႁၼ်ၼႆၵေႃႈ ဢဝ်သတိ ဢဝ်မိုဝ်းႁဝ်း ၵႂႃႇၸပ်းတီႈသဵၼ်ႈလိူတ်ႈ ၶျိပ်ႉပၸွၼ်ႇ မၼ်းတွတ်ႇ တြွၵ်ႉ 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 ၼႆၵေႃႈ ယူႇသဝ်းၸွမ်းတီႈၼၼ်ႈၵွၼ်ႇၼႃႇ။ တီႈသဵၼ်ႈလိူတ်ႈမၼ်း တွတ်ႇ တြွၵ်ႉ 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 ဢဝ်တၢင်းႁူႉၵေႃႈ ယူႇသဝ်းၸွမ်းတီႈၼၼ်ႈၼႃႇ။ လွင်ႈမၼ်းတွတ်ႇတဵၼ်ႈမႃး တြွၵ်ႉ တြွၵ်ႉ ပဵၼ်ဢၼိၸ်ႉၸသၺ်ႇၺႃႇ ဢၼိၸ်ႉၸသၺ်ႇၺႃႇ လွင်ႈမၼ်းဢမ်ႇမၼ်ႈၵိုမ်း ႁဝ်းလူဝ်ႇႁူႉၸွမ်း တွင်းၸွမ်း ႁူႉၸွမ်း တွင်းၸွမ်း။ ႁႃတြႃး ႁၼ်တြႃး ႁူႉၸၵ်းတြႃး ႁဵတ်းၸွမ်းတြႃး ႁူပ်ႉလႆႈတြႃး။ ႁဝ်းလုၵ်ႉတီႈႁေႃႁိူၼ်းယေးသေလႄႈ မႃးၶဝ်ႈၼႂ်းပၢင်တြႃးၼႆႉ မႃးႁႃတြႃးၼႆႉ ႁႃသင် ႁႃတြႃးၶႂ်ႈလႆႈလွင်ႈသုၶ ၵတ်းယဵၼ်သိူဝ်းသႃႇ ႁႃတြႃးၶိုၼ်းၺႃးၼႂ်းတူဝ်ၸႂ်ၸဝ်ႈၵဝ်ႇၵူၺ်းဢေႃႈ။ မိူဝ်ႈၼၼ်ႉ ၸဝ်ႈၵေႃႈ ယၢမ်ႈသပ်းၽိတ်ႈႁွႆႈႁူဝ်မႃး ႁႃတြႃး ႁႃသြႃႇသမႃး ႁႃသြႃႇသမႃး ဢၼ်မေႃလႄႇတြႃး ဢၼ်မၢၼ်ႇမႅၼ်ႈသိုဝ်ႈၸႂ်။ မိူဝ်ႈပွင်ႇၸႂ်ပဵၼ်လူးမႃးၼႆႉ ဢေႃႈ ႁႃတြႃးၶိုၼ်းၺႃးၼႂ်းတူဝ်ၸႂ်ၸဝ်ႈၵဝ်ႇၵူၺ်းလူင်ၼႆ။ ပေႃးပွင်ႇၸႂ်ပဵၼ်လူးမႃးလီလီ ယွမ်းႁပ်ႉလႆႈလီလီ တူၺ်းဢီႈသင်ၵႂႃႇၵေႃႈ ပဵၼ်တြႃးမူတ်းဢႃႈ ၵမ်းၼႆႉ။ မၼ်းၸဵပ်းမၼ်းသႅပ်ႇ ပေႃႇမႃးၵေႃႈ ပဵၼ်တြႃး ပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ။ မၼ်းၶူမ်းမၼ်းၶၢႆႉ ပေႃႇမႃးၵေႃႈ ပဵၼ်တြႃး ပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ။ ၸႂ်လီ ပေႃႇမႃးၵေႃႈ ပဵၼ်တြႃး ပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ။ ၸႂ်ႁၢႆႉ ပေႃႇမႃးၵေႃႈ ပဵၼ်တြႃး ပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ။ ပေႃးၸႂ်လီပေႃႇမႃးၼႆႉ ၸႂ်ႁဝ်းလီ ယူႇၵတ်းၵတ်းယဵၼ်ယဵၼ်။ ပေႃးယၢမ်းၸႂ်ႁၢႆႉပေႃႇမႃးၼၼ်ႉ ပေႃးသမ်ႉၵႂႃႇမီးၸေႇတၼႃႇၸွမ်းထႅင်ႈၼေႃႈ ၵူၼ်းတီႈပဵၼ်ဢၵုသူဝ်ႇၵႂႃႇၼၼ်ႉၵေႃႈၼၼ်ႉ ၵုသလႃႇထမ်ႇမႃႇ ဢၵုသလႃႇထမ်ႇမႃႇ ဢၽယႃႇၵတႃႇထမ်ႇမႃႇၼႆႉ တြႃးပဵၼ်ၵုသူဝ်ႇ တြႃးပဵၼ်ဢၵုသူဝ်ႇ တြႃးပဵၼ်ဢၽယႃႇၵတ ၵုသူဝ်ႇၵေႃႈဢမ်ႇၸႂ်ႈ ဢၵုသူဝ်ႇၵေႃႈဢမ်ႇၸႂ်ႈ။ မိူၼ်ၸိူင်ႉယုၵ်ႉတူဝ်ယၢင်ႇၼႆႉ ရုပ်ႈ ၵရိယႃႇ ဝိပၢၵ်ႈၼႆႉ ၽွၼ်းဢၵျူဝ်းမၼ်းၼၼ်ႉ မိူၼ်ၼင်ႇမၢၵ်ႇတႃ ႁူ ၶူႈလင် လိၼ်ႉ တူဝ် ၸိူဝ်းၼႆႉၼႃႇ မၼ်းပဵၼ်ဝိပႃႇၵဝူတ်ႈ ပဵၼ်ဝိပႅတ်ႈၼႃႇ။ ၵုသူဝ်ႇၵေႃႈဢမ်ႇၸႂ်ႈ ဢၵုသူဝ်ႇၵေႃႈဢမ်ႇၸႂ်ႈ။ လၢတ်ႈငၢႆႈငၢႆႈမႃးထႅင်ႈ လၢတ်ႈထူဝ်းရသပ်း ၾူၼ်းဢႃႉ ၾူၼ်းၼၼ်ႉ မၼ်းၵေႃႈ ၵုသူဝ်ႇၵေႃႈဢမ်ႇၸႂ်ႈ ဢၵုသူဝ်ႇၵေႃႈဢမ်ႇၸႂ်ႈ။ မၼ်းပဵၼ်ယုၵ်ႉတူဝ်ယၢင်ႇဢၼ်ၼိုင်ႈ။ ဢၼ်ၼႆႉပဵၼ်ဢၽယႃႇၵတၼႆႉ ၼႆႉ ၵမ်းၼႆႉသမ်ႉ ပိုင်ႈဢိင်ၾူၼ်းၼႆႉႁႄလႄႈ ထူဝ်းရသပ်းၼႆႉႁႄလႄႈ ပိုင်ႈဢိင်မၼ်းၼႆႉ တေမႃးပဵၼ်ၵုသူဝ်ႇၵေႃႈ ၸၢင်ႈပဵၼ်လႆႈ၊ ပိုင်ႈဢိင်မၼ်းၼႆႉ ၸၢင်ႈမႃးပဵၼ်ဢၵုသူဝ်ႇၼႆႉၵေႃႈ ၸၢင်ႈပဵၼ်လႆႈ။ ပေႃးမေႃၸႂ်ႉတိုဝ်း ႁႂ်ႈမႃးပဵၼ်ၽွၼ်းလီ ဢေႃႈ ၵၢပ်ႈယၢမ်းမိူဝ်ႈလဵဝ်ၼႆႉၼေႃႈ ပေႃးဢမ်ႇမီးၽူၼ်း ထူဝ်းရသပ်းၼႆၼႆၵေႃႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈယၢပ်ႇ။ တႃႇတေတိတ်းတေႃႇသိုဝ်ႇသၢၼ် ႁႂ်ႈပေႃးလႆႈႁဵတ်းၵၢၼ်တၢင်းလီ ဢၼ်ဝႃႈၼႆႉ ပေႃးဢမ်ႇမီးထူဝ်းရသပ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်ၵႂႃႇ။ ၸႂ်ႉႁႂ်ႈပဵၼ်ၽွၼ်းလီမၼ်း ၵဵပ်းႁွမ်တွမ်ၸူဝ်ႈသိုဝ်ႉမႃးႁႂ်ႈၵမ်းၼႆႉ ၸႂ်ႉႁႂ်ႈမၼ်းပဵၼ်ၽွၼ်းလီမၼ်း တေၵႂႃႇပၢင်တြႃးႁိုဝ် တေၵႂႃႇထမ်းပုၼ်ထမ်းတၢၼ်းတၢင်ႇတီႈႁိုဝ် ဢမ်ႇၼၼ် ႁႃထွမ်ႇတြႃးတၢင်းႁူႉ တီႈၼႂ်းဢွၼ်ႊလၢႆႊႁိုဝ် ပိုင်ႈဢိင်ၽူၼ်းၼႆႉ ႁႂ်ႈလႆႈၵမ်းၼႆႉ သိုဝ်ႇသၢၼ်ႁႂ်ႈပဵၼ်ၽွၼ်းလီမၼ်း။ လုၵ်ႉတီႈ ၵုသူဝ်ႇၵေႃႈဢမ်ႇၸႂ်ႈ ဢၵုသူဝ်ႇၵေႃႈဢမ်ႇၸႂ်ႈ ယုတ်ႉတိ ဢပျႃႇၵတၼၼ်ႉ ပိုင်ႈဢိင်မၼ်းႁႂ်ႈလႆႈ ႁႂ်ႈပဵၼ်ၵုသူဝ်ႇမႃး။ ပေႃးမေႃၸႂ်ႉတိုဝ်းၼႆၵေႃႈ တေပဵၼ်ၵုသူဝ်ႇၵႂႃႇ။ သင်ဝႃႈဢမ်ႇမေႃၸႂ်ႉတိုဝ်းမၼ်းၼႆၵေႃႈ ပေႃးသိုဝ်ႉမီးၽူၼ်းမႃးၼႆၵမ်းၼႆႉ ၵႂႃႇလဵၼ်ႈၵဵမ်းဝႃႈ ၵႂႃႇလဵၼ်ႈလၢႆမဵဝ်းလၢႆမဵဝ်း ၵႂႃႇတူၺ်းမဵဝ်းဢၼ်လႃႈမူၵ်ႉ ၵႂႃႇတူၺ်းမဵဝ်းဢၼ် ႁဵတ်းႁႂ်ႈၸႂ်ရႃႇၵ တေႃးသ မေႃးႁ မၼ်းပေႃႇမႃးၼႆ ၶဝ်ၸင်ႇမႃးတူၺ်းမဵဝ်းၼိုင်ႈ ႁဵတ်းႁႂ်ႈၶဝ်ပဵၼ်ဢၵုသူဝ်ႇပႅတ်ႈၵႂႃႇ ၶဝ်ၼၼ်ႉ ပိုင်ႈဢိင်ၽူၼ်းၼႆႉ ယူႇတီႈႁဝ်းလူဝ်ႇမေႃလၵ်းလႅမ်သႅမ်ၵႂႃႇ။ မႃးႁႃတြႃး ႁႃတြႃး ၸိူဝ်းၼႆႉပဵၼ်တြႃးမူတ်းၼႃႇ။ ႁၼ်တြႃး ဢၼ်ႁၼ်ဢၼ်လႂ် ႁၼ်လိူတ်ႈလိူတ်ႈ တွတ်ႇ တွၵ်ႉ တွၵ်ႉ တွၵ်ႉ။ ႁူႉတြႃး ႁူႉဢၼ်လႂ် ႁူႉလွင်ႈပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ။ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး၊ ဢၼ်ၼႆႉၼႃႇ ယုၵ်ႉတြႃးမၼ်းၽုတ်းပေႃႇၶိုၼ်ႈမႃး၊ ဢၼ်ၼႆႉၼႃႇ ယုၵ်ႉတြႃးမၼ်းမွတ်ႇယဵၼ်ၵႂႃႇ။ ဢၼ်ၼႆႉၼႃႇ ပဵၼ်ဝေႇတၼႃႇ၊ ဢၼ်ၼႆႉၼႃႇ ဝေႇတၼႃႇၽုတ်းပေႃႇၶိုၼ်ႈမႃး၊ ဢၼ်ၼႆႉၼႃႇ ဝေႇတၼႃႇမၼ်းမွတ်ႇယဵၼ်ၵႂႃႇ။ တီႈၼႂ်းၶၼ်ႇထႃႇႁႃႈၵွင်ၼၼ်ႉ ဢီႈသင် ဢီႈသင်ပေႃႇမႃးၼႆၵေႃႈ မီးသၽေႃးလွင်ႈမၼ်းပဵၼ်မၼ်း ၺၢၼ်ႇၼႆႉႁူႉၸွမ်း ႁူႉၸွမ်းၼႆႉ ႁူႉၸွမ်းတီႈတူဝ် ႁူႉၸွမ်းတီႈၸႂ်ၶွင်ႁဝ်း မီးသတိပၺ်ႇၺႃႇသေလႄႈ ႁူႉၸွမ်း ႁူႉၸွမ်း။ ဢၼ်ၼႆႉႁွင်ႉၸိုဝ်ႈဝႃႈ ႁဝ်းႁဵတ်းၸွမ်းတြႃးၼႆႉ။ ႁဵတ်းၸွမ်းတြႃးဢၼ်ဝႃႈၼႆႉ ပဵၼ်ဢၼ်လႂ်လႃႇ။ ၶၼ်ႇထႃႇႁႃႈၵွင် တီႈတူဝ်ႁဝ်း ၸႂ်ႁဝ်း လွင်ႈမၼ်းပဵၼ်မႃး လူႉပေႃႇမႃး လူႉလႅဝ်ၵႂႃႇ ႁဝ်းဢဝ်ၺၢၼ်ႇၼႆႉ သွႆႈၸွမ်း သွႆႈၸွမ်း သွႆႈၸွမ်းၵႂႃႇတိၵ်းတိၵ်းဢႃႈ။ ဢၼ်ၼႆႉ ပႆတိုဝ်းၵမ်ၸွမ်းတြႃးၵႂႃႇတိၵ်းတိၵ်းဢၼ်ၼႆႉ။ မိူဝ်ႈဝႃးလႆႈသပ်းလႅင်းၼႄ လွင်ႈၶိူဝ်းမင်ႇၵလႃႇသုတ်ႈၼၼ်ႉၵႂႃႇဢိတ်းၼိုင်ႈ၊ မိူဝ်ႈၼႆႉၵေႃႈ တေသပ်းလႅင်းၵႂႃႇထႅင်ႈဢိတ်းၼိုင်ႈ၊ ယင်းၶၢင်ႉယူႇဢိတ်းၼိုင်ႈ မိူဝ်ႈဝႃး။ ထမ်ႇမၸရိယႃႇၸ ဢၼ်ဝႃႈၼၼ်ႉ တိုဝ်းၵမ်တြႃး၊ တိုဝ်းၵမ်တြႃးပဵၼ်ဢၼ်လႂ်။ တူဝ်ၶႂ်ႈတြႃးမင်ႇၵလႃႇ 38 ၼၼ်ႉၼႃႇ ၸဝ်ႈႁဝ်းတႄႉ ၸဝ်ႈဢဝ်လွင်ႈပႁုသတ်ႉသၼ်ႇသ လွင်ႈႁႃႁွမ်တွမ်ၸူးပႁုသုတၼႆႉ ပဵၼ်ၵၢၵ်ႇသေႃးလူင်လူင်မၼ်းၼႃႇ။ ၸဝ်ႈႁဝ်းတႄႉ ဢဝ်ၼႆႉပဵၼ်လၵ်းဢႃႈ။ ၼႂ်းၵႃႈ 38 ဢဝ်ၼႆႉပဵၼ်လၵ်းလႄႈ လုၵ်ႉတီႈၼႆႈၼႆႉ ၽႄၵႂၢင်ႈၵႂႃႇတိၵ်းတိၵ်းဢႃႈ။ ၵမ်းၼၼ်ႉၵေႃႈ ယူႇၸွမ်းလွၵ်းၼၼ်ႉ၊ ၵမ်းၼၼ်ႉၵေႃႈ ယူႇၸွမ်းလွၵ်းၼႆႉ ၼႆႉ တိုဝ်းၵမ်တြႃး တိုဝ်းဢဝ်ၶေႃႈၼႆႉ။ သမ်ႉၵူၼ်းလွင်ႈၽႃႇဝၼႃႇ လွင်ႈၵႂႃႇလွင်ႈမႃး ၸိူဝ်းၼႆႉလႄႈသင် ႁႂ်ႈပဵၼ်မင်ႇၵလႃႇၼၼ်ႉ ၸဝ်ႈၸႂ်ႉတိုဝ်း ပုတ်ႉထႃႇၼုသတိၼႆႉ။ သမ်ႉၶိုၼ်းလၢတ်ႈငၢႆႈငၢႆႈ မၼ်းဢဝ် ၼမေႃးပုတ်ႉထႃႇယ ၼႆႉ ပျေႃႇမူၼ်ႈသိူဝ်းၸွမ်းမၼ်းၼႃႇ ၵတ်းၸႂ်ယဵၼ်ၸႂ်ၼႃႇ ၼႆႉပဵၼ်သမထ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်ယူႇၼႂ်းတူဝ်ၸႂ်ၸဝ်ႈၵဝ်ႇၼၼ်ႉ ၼႆႉသမ်ႉပဵၼ်ဝိပသ်သၼႃႇ။ လွင်ႈၵႂႃႇလွင်ႈမႃး လွင်ႈပႆၸိူဝ်းၼႆႉ ၸဝ်ႈၸႂ်ႉတိုဝ်း ၼမေႃးပုတ်ႉထႃႇယ ၼမေႃးပုတ်ႉထႃႇယ ၸဝ်ႈပႆၵႂႃႇပႆမႃး ၼႂ်းဝၢင်းၸွမ်းၸိူဝ်းၼႆႉ ၶိုၼ်ႈၼိူဝ်တီႈသႃလႃးၼၼ်ႉၼႆႉ လူင်းမႃးၸိူဝ်းၼႆႉ ၸဝ်ႈၸႂ်ႉတိုဝ်း ၼမေႃးပုတ်ႉထႃႇယ။ ပေႃးၸဝ်ႈပႆၵႂႃႇပႆမႃးၼႆႉ ၼႂ်းၸႂ်ၼႆႉ ဝႆႉဝၢင်းၸႂ် မိူၼ်ၼင်ႇလႆႈပႆၵႂႃႇတီႈၼႂ်းဢုပ်ႉမၢၼ်ႇ ဢုပ်ႉမၢၼ်ႇၼႆႉ တွမ်ႉတူဝ်ၸဝ်ႈၵဝ်ႇၼႆႉ ပႆပႅတ်ႈၵႂႃႇပႆမႃးၸိူဝ်းၼႆႉ ၸႂ်ၵေႃႈၵတ်းယဵၼ်ၼႆႉ ဢၼ်ၼႆႉၼႆႉ တိုဝ်းၵမ်တြႃး။ တိုဝ်းၵမ်တြႃးၼႆႉ ယူႇတီႈၼႂ်းသမထၵေႃႈပဵၼ်လႆႈ ဝိပသ်သၼႃႇၵေႃႈပဵၼ်လႆႈ။ ပေႃးမိူဝ်ႈယၢမ်းၺၢၼ်ႇၸဝ်ႈႁၼ်ပဵၼ်လူးၼႆႉ ၼႆႉၵေႃႈတိုဝ်းၵမ်တြႃးၼင်ႇၵဝ်ႇ ပဵၼ်ဝိပသ်သၼႃႇၺၢၼ်ႇယူႇ ပေႃႇယူႇၼႆႉ ႁဵတ်းၼႆၵႂႃႇၵႂႃႇမႃးမႃး ၸင်ႇဝႃႈ ပေႃးမီးတြႃးၼႂ်းဢူၵ်းၼႂ်းၸႂ် ၸႂ်ၵတ်းယဵၼ် ၸႂ်ၵတ်းယဵၼ် ဢထိၵပိူင်လူင်မၼ်း ႁဝ်းႁဵတ်းၵၢၼ်တြႃး ႁႂ်ႈပေႃးလႆႈတြႃးၼႆႉ မၼ်းလူဝ်ႇမီးပထႃႇၼိယင်ႇၵတြႃးႁႃႈပိူင်ဢႃႈ။ ၵုင်ႇဢင်ႇၵႃႇ တႃႇႁႂ်ႈပေႃးလႆႈတြႃးၼႆႉ လူဝ်ႇတဵမ်ထူၼ်ႈႁႃႈပိူင်။ ၼိုင်ႈ ယုမ်ႇယမ်၊ သွင် ယူႇလီ၊ သၢမ် ဝႆႉၸႂ်သိုဝ်ႈ၊ သီႇ ဝီႇရိယ ၵႆႉၶတ်းၸႂ်၊ ႁႃႈ ၺၢၼ်ႇယၵ်ႉႁၼ်ၶၼ်ႇထႃႇပဵၼ်လူး ၼႆႉ ႁႃႈၶေႃႈၼႆႉၼႃႇ။ ဢၼ်ၼႆႉမႃးတီႈၼႂ်း ပေႃးထိရႃႇၸၵုမႃႇရသုတ်ႈ။ ႁဝ်းလူဝ်ႇယုမ်ႇယမ်ၵၢမ်ႇလီၵၢမ်ႇၸႃႉ၊ ယုမ်ႇယမ်ၽြႃး တြႃး သင်ႇၶႃႇ၊ ယုမ်ႇယမ်သြႃႇသမႃး သပ်းလႅင်းၼႄ တီႈၸဝ်ႈၼႄတြႃးမႃး ၵူႈဝၼ်း ၵူႈဝၼ်း။ ပၢင်တြႃးဢၼ်ၼႆႉ တင်ႈတႄႇဝၼ်းမၢႆ 1 ၶဝ်ႈမႃး ၸဝ်ႈသပ်းလႅင်းၼႄ ၵုသူဝ်ႇ ဢၼ်ဝႃႈပဵၼ်ဢီသင် ပဵၼ်ၸိူင်ႉႁိုဝ် ၼႂ်းၼၼ်ႉ မီးယူႇၶေႃႈၵႂၢမ်းသွၼ်ႉယူႇတီႈၼႂ်းၼၼ်ႉ။ လၵ်းလႅမ်သႅမ်ၵႃႈလႄႈ လူင်ႉလႅၼ်ႇၼႆႉ ယၢမ်းလဵဝ် ယေႃးၵီႇၶဝ်ၵေႃႈ လႆႈၵႂႃႇလူး ဝိပသ်သၼႃႇၵုသူဝ်ႇ လူဝ်ႇမီးလွင်ႈလၵ်းလႅမ်သႅမ်ၵႃႈၼႆႉ ယူႇလီ ၼႆႉ သမ်ၶၼ်း ၶေႃႈမၢႆ 2။ ပၢႆးယူႇလီၼႆႉ ႁဝ်းလူဝ်ႇႁႃႁင်းၽႂ်ႁင်းမၼ်း။ တီႈၼႂ်း ပေႃးတိရႃႇသၵုမႃႇရသုတ်ႈၼၼ်ႉ ၽြႃးပဵၼ်ၸဝ်ႈဝႃႈ လွင်ႈယူႇလီၼႆႉ တႃႇတေႁႂ်ႈၸူဝ်ႈလႆႈတြႃးၸိူဝ်းၼႆႉ တီႈၵႂၢင်ႈၵႂၢင်ႈမၼ်းၼႆႉၶႃႈၼႆႉ တေႁႂ်ႈယူႇလီ ဢၼ်ၼႆႉ ႁဝ်းလူဝ်ႇမႃးႁႃႁင်းႁဝ်း ဢၼ်ၼႆႉတႄႉ ႁဝ်းလူဝ်ႇမီးပႁုသုတႁင်းႁဝ်း ၸင်ႇပေႃးပႁုသတ်ႉသၼ်ႇၸႃႇၼႆႉ တီႈၼႂ်းမင်ႇၵလႃႇတြႃးၼၼ်ႉ ၵွပ်ႈပိူဝ်ႈၸဝ်ႈႁဝ်း ပႃးၸႂ်ဝႃႇသၼႃႇ လွင်ႈပၢႆးယူႇလီၵေႃႈႁင်းမၼ်း ၸဝ်ႈႁႃတိၵ်းတိၵ်းဢႃႉ လွင်ႈပၢႆးယူႇလီ လွင်ႈယူႇ လွင်ႈၵိၼ် လွင်ႈယမ်ႉ လွင်ႈယႃႉယုၵ်ႉယႃႉယႃ ၸဝ်ႈၵႂႃႇၼႄတြႃးမွၵ်ႇၸၢမ် မိူဝ်ႈလိူၼ်ပူၼ်ႉမႃးၼႆႉၵေႃႈ ၸဝ်ႈႁၼ်ပပ်ႉလိၵ်ႈပပ်ႉၼိုင်ႈ ပပ်ႉၵျၢမ်းယႃႉယႃ ၽၢႆႇထႆး။ ၸဝ်ႈထၢမ်ၸဝ်ႈၼင်ႈၸွမ်းၶဝ် ၸဝ်ႈသြႃႇ ပပ်ႉဢၼ်ၼႆႉ ၸွင်ႇၸဝ်ႈသြႃႇႁဝ်းၸႂ်ႉတိုဝ်းယူႇႁႃႉ။ ဢမ်ႇလႆႈၸႂ်ႉတိုဝ်းၶႃႈ ၸဝ်ႈသြႃႇ ၼႆဝႃႈ။ ပေႃးဢမ်ႇၸႂ်ႉတိုဝ်း ၶႃႈယွၼ်းဢဝ်ၵႂႃႇၼႃႇ တေၵႂႃႇလဵပ်ႈႁဵၼ်းတူၺ်း ပပ်ႉၵျၢမ်းယႃႉယႃ ၽႃႇသႃႇၽၢႆႇထႆး တေမီးပဵၼ် 300-400-500 ၼႃႈယူႇ။ ပပ်ႉယႂ်ႇပပ်ႉလူင်ၵမ်းလဵဝ်။ ၵွပ်ႈပိူဝ်ႈၸဝ်ႈပႃးၸႂ်ဝႃႇသၼႃႇ ၽၢႆႇပၢႆးယူႇလီ။ ပေႃးႁဝ်းယူႇလီၼႆၵေႃႈ ႁဝ်းတေႁဵတ်းသင်ၵေႃႈ ၸင်ႇတေၶိုၼ်ႈယႂ်ႇလႆႈ။ ပေႃးႁဝ်းဢမ်ႇယူႇလီ ပေႃးၼႆ တေႁဵတ်းၵၢၼ်တြႃးဝိပသ်သၼႃႇၵေႃႈ ဢမ်ႇလႆႈ။ ၵွပ်ႈၼႆ မိူဝ်ႈၽုၵ်ႈမႃးၼႆႉ ၸဝ်ႈတေသပ်းလႅင်းၼႄႁႂ်ႈ လွင်ႈပၢႆးယူႇလီ လွင်ႈႁႅင်းတြႃးၼႂ်းတူဝ် ၶိုၼ်းဢဝ်ယုတ်းယႃယေႃးၵႃႇႁင်းဝႆႉတူဝ်ၸဝ်ႈၵဝ်ႇ။ မိူၼ်ၼင်ႇၽြႃးပဵၼ်ၸဝ်ႈ ၸႂ်ႉတိုဝ်းႁႅင်းၽႃႇမိုဝ်း ႁႅင်းတြႃးၼႂ်းတူဝ်ၼႆႉ ႁႂ်ႈလႆႈယုတ်းယႃ ႁုမ်းႁၢင်ႈႁႂ်ႈၸဝ်ႈပေႃႈ ၶုၼ်ႁေႃၶမ်းသုတ်ႉထေႃးတၼ မိူဝ်ႈမၼ်းၸဝ်ႈတေၼွၼ်းၽေး မိူဝ်ႈမၼ်းၸဝ်ႈတေၶဝ်ႈသူႇၼိပ်ႉပၢၼ်ႇၼၼ်ႉၼႃႇ မိူဝ်ႈယၢမ်းၼၼ်ႉ တိုၵ်ႉပဵၼ်ဢၼႃႇၵၢမ်ႇယူႇၼႆႉ မိူဝ်ႈယၢမ်းၼၼ်ႉၼႃႇ ၽြႃးပဵၼ်ၸဝ်ႈ တီႈမၼ်းၸဝ်ႈဢၼၼ်ႇတႃႇ ၸဝ်ႈၼၼ်ႇတႃႇ တင်းၸဝ်ႈယႃႇႁုလႃႇၶဝ်ၸဝ်ႈ ၵႂႃႇၼႆၵမ်းၼႆႉ ၽြႃးပဵၼ်ၸဝ်ႈဝႃႈ တိတ်ႉထႃႇၼႆႉ ဢဝ်မိုဝ်းလူပ်ႉတီႈၵွၵ်းႁူဝ်ၵႂႃႇ ၸင်ႇၼင်ႈလူပ်ႉၶႅၼ်ၵႂႃႇၸိူဝ်းၼၼ်ႉ။ ၸဝ်ႈဢၼၼ်ႇတႃႇလႄႈသင် ၸဝ်ႈၼၼ်ႇတႃႇလႄႈသင် ၸဝ်ႈယႃႇႁုလႃႇလႄႈသင် ဢထိၵ်ႉထၢၼ်ႇ ၵႂၢမ်းမၢၼ်ႇမႅၼ်ႈၸိုဝ်ႈၸႂ်ႈၸိူဝ်းၼႆႉ ႁုမ်းႁၢင်ႈႁႂ်ႈ တီႈၼႂ်းတူဝ်ၶိင်းၶွင် တီႈၶႅၼ်ၶွင် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း သုတ်ႉထေႃးတၼၼႆႉ ႁုမ်းၵႂႃႇတီႈလႂ် ဢဝ်မိုဝ်းၼႆႉႁၢင်ႈၵႂႃႇတီႈလႂ် ယေႃးၵႃႇၼၼ်ႉ ယဵၼ်ၵႂႃႇတီႈၼၼ်ႈၼႃႇ။ ယဵၼ်ၵႂႃႇလႆႈ 7 ဝၼ်းဝႃႈ။ ထိုင်ဝၼ်းလႂ် 7 ဝၼ်းၼႆႉ ၵမ်းၽြႃးပဵၼ်ၸဝ်ႈႁေႃးတြႃးပၼ်ႁႂ်ႈလႄႈ ၶုၼ်ႁေႃၶမ်း သုတ်ႉထေႃးတၼၵေႃႈ ႁူပ်ႉထၢၼ်ႇထိုင် ဢရႁတ်ႉတမၵ်ႉၽူဝ်ႇသေ ၶဝ်ႈသူႇၼိပ်ႉပၢၼ်ႇၵႂႃႇ ၶဝ်ႈသူႇဢၼုပႃႇတိသဵၵ်ႈသၼိပ်ႉပၢၼ်ႇၵႂႃႇ။ ၸင်ႇဝႃႈ လွင်ႈယူႇလီၼႆႉ ႁဝ်းလူဝ်ႇႁႃတိၵ်းတိၵ်းဢႃႈ ပိင်ႇၺႃႇတၢင်းႁူႉ။ ၼင်ႇႁိုဝ်သမ်ႉႁဝ်းတေလႆႈလွင်ႈပိင်ႇၺႃႇၸိူဝ်းၼႆႉ ႁဝ်းလူဝ်ႇဝႆႉၼမ်ႉၸႂ်သိူဝ်းသိူဝ်း၊ မႃးႁဵတ်းၵၢၼ်တြႃးၵေႃႈ လူဝ်ႇဝႆႉၼမ်ႉၸႂ်သိူဝ်း။ ၸဝ်ႈၵဝ်ႇႁူပ်ႉထူပ်းတြႃးယဝ်ႉႁိုဝ် ဢမ်ႇပႆႇႁူပ်ႉထူပ်းႁိုဝ်ၼႆၵေႃႈ ႁဝ်းလူဝ်ႇဝႆႉၼမ်ႉၸႂ်သိူဝ်းသိူဝ်းသေ ယွမ်းႁပ်ႉဢဝ်ႁင်းတူဝ်ၸဝ်ႈၵဝ်ႇ။ ဝီႇရိယ ၵႆႉၶတ်းၸႂ် မၢႆသီႇ လူဝ်ႇၽိုၵ်းတူၺ်းၵႂႃႇတိၵ်းတိၵ်း တီႈပဵၼ်လူး။ ၺၢၼ်ႇယၵ်ႉႁၼ်ၶၼ်ႇထႃႇပဵၼ်လူး ႁဝ်းလူဝ်ႇၵႆႉဢၼ်ၼႆႉၼႆႉ တူၺ်းၸွမ်းသင် ပေႃးဝႃႈႁဝ်းႁၼ်ၸွမ်း ၽိုၵ်းတူၺ်းၸွမ်းတီႈတူဝ်ႁဝ်းၸႂ်ႁဝ်း မၢင်ၵမ်းတီႈတူဝ်ႁဝ်းၸႂ်ႁဝ်း မၼ်းဢီႈသင်ပေႃႇမႃး မၢင်ၵမ်းဢမ်ႇလႆႈလွင်ႈၼႆႉတၢင်းဢီႈသင် ၸႂ်မႃးလုပ်ႈတုပ်ႉတပ်ႉ ၸႂ်လမ်တေႃးသ မၢင်ပွၵ်ႈပေႃႇမႃး ဢမ်ႇလႆႈလွင်ႈၼႆႉတၢင်းဢီႈသင်ၼႆႉ မၢင်ပွၵ်ႈပေႃႇမႃး ၵႂႃႇဝူၼ်ႉပဵၼ်ၺႃး ဢၼ်ၵဝ်ႇဢၼ်လင်ၸိူဝ်းၼၼ်ႉႁေ ႁဵတ်းႁႂ်ႈၸႂ်လမ်တေႃးသပေႃႇမႃး တဵဝ်းမႃးၸႂ် ႁဝ်းၵေႃႈႁူႉၸွမ်းမၼ်း။ မၢင်ၵမ်းၸႂ်ယႃႇၵႃႉပေႃႇမႃးၵေႃႈ ႁူႉၸွမ်းမၼ်း။ ၽိုၵ်းတူၺ်းၸွမ်းတီႈတူဝ်ႁဝ်း ၽိုၵ်းတူၺ်းၸွမ်းတီႈၸႂ်ႁဝ်း။ ၸႂ်ၵိလေႇသႃႇ ဢီႈသင်ဢီႈသင်မၼ်းပေႃႇမႃး ၵိလေႇသႃႇၼၼ်ႉသင် ဢၼ်မၼ်းႁဵတ်းႁႂ်ႈၸႂ်ႁဝ်း လိူတ်ႇလိူတ်ႇမႆႈမႆႈၼႆႉ မႆႈ ပေႃးၸႂ်ၵိလေႇသႃႇပေႃႇမႃး ႁဝ်းလူဝ်ႇၽိုၵ်းတူၺ်းၸွမ်းၵႂႃႇ တူၺ်းၸွမ်းတူဝ် တူၺ်းၸွမ်းၸႂ်။ လွင်ႈမၼ်းပဵၼ်မၼ်းလူႉ။ သၽႃႇဝတြႃး ဢီႈသင်ပေႃႇမႃးၼႆၵေႃႈ မီးသၽေႃးပဵၼ်ႁႂ်ႈလူႉ ႁႂ်ႈပဵၼ် ႁႂ်ႈလူႉ ႁႂ်ႈၺၢၼ်ႇ ၼႆၵေႃႈ ႁူႉၸွမ်း ႁူႉၸွမ်း ႁူႉၸွမ်း။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ပရိယတ်တိသႃႇသၼႃႇ ပတိပတ်တိသႃႇသၼႃႇ ပတိဝေႇထသႃႇသၼႃႇ ၼႆ။ ပရိယတ်ႉၼၼ်ႉ ဢၢၼ်ႇလိၵ်ႈသွၼ်ထမ်း။ မိူဝ်ႈၼႆႉ ႁဝ်းမႃးထွမ်ႇတြႃးၸိူဝ်းၼႆႉၵေႃႈ မိူဝ်ႈၼႆႉ ႁဝ်းႁဵၼ်းပရိယတ်ႉဢၼ်ၼႆႉ ႁဝ်းဢမ်ႇလႆႈတွပ်ႇလိၵ်ႈမိူၼ်ပိူၼ်ႈသေတႃႉၵေႃႈယဝ်ႉ ႁဵၼ်းသေလႄႈ ၵမ်းၼႆႉ ဢဝ်မႃးပတိပတ်ႉ။ ပေႃးဢဝ်မႃးပတိပတ်ႉ ၵမ်းၼႆႉ သင်ႁွင်ႉပဵၼ် ပတိပတ်တိသႃႇသၼႃႇ။ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ မႃးထိုင်တီႈဢူၵ်းၼႂ်းၸႂ်ၸဝ်ႈၵဝ်ႇ။ ဢၼ်ပဵၼ် ပတိဝေႇထသႃႇသၼႃႇ ဢၼ်ဝႃႈၼႆႉ ဢၼ်ၼႆႉ ႁဝ်းဢမ်ႇသူႈလႆႈငိၼ်းၼႃႇ။ ၸဝ်ႈသြႃႇၶဝ် တေဝႃႈယူႇ ပတိဝေႇထသႃႇသၼႃႇ။ ၵွႆးၼႃႇ ႁဝ်းဢမ်ႇသူႈလႆႈငိၼ်း ပိူၼ်ႈဝႃႈ သပ်းလႅင်းလီၵႃႈ။ ၵွႆးဝႃႈ ပုၵ်ႉၵူဝ်ႇၵေႃႉလႂ် ပေႃးဝႃႈမၼ်း ပတိပတ်ႉလႆႈ ႁူပ်ႉထူပ်းႁၼ်ထိုင် မၵ်ႉၽူဝ်ႇၵႂႃႇယဝ်ႉ ပတိဝေႇထသႃႇသၼႃႇၵႂႃႇယဝ်ႉ ပဵၼ်ဢရိယႃႇယဝ်ႉၼႆ ဝႃႈၸိူင်ႉၼၼ်ၼႃႇ။ ပေႃးမႃးတူၺ်းတီႈၼႂ်း ဢၽိထၢၼ်ႇပႃႇလိ ၵႂၢမ်းတႅတ်ႈၶွင်ပႃႇလိ ဢၼ်ပုၼ်ႉၼႆႉ ၵႂၢမ်းဢၼ်ဝႃႈ ပတိဝေႇထ ပတိဝေႇထ ဢၼ်ဝႃႈၼႆႉ ပေႃးတေဢဝ်ၵႂၢမ်းတႆးပွင်ႇဝႃႈ ၸူၵ်းၽွၵ်ႈသေလႄႈ ႁူႉႁၼ်ၼၼ်ႉၼႃႇ။ တီႈၼႂ်းသၽႃႇဝတြႃးလၵ်ႉၶၼႃႇ တီႈၼႂ်းတူဝ်ၼႂ်းၸႂ်ၶွင်ႁဝ်း ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ပဵၼ်ၸိူင်ႉႁိုဝ် သၽႃႇဝလၵ်ႉၶၼႃႇမၼ်း ဢၼ်လႂ်ပေႃႇမႃးၼႆၵေႃႈ သၽႃႇဝလၵ်ႉၶၼႃႇမၼ်း မီးသင် ထၢတ်ႈလိၼ်ၼႆႉ မၼ်းၵေႃႈ ဢူၼ်ႈၼႆ ၵႅၼ်ႇၼႆ ၶႅင်ၼႆ မၼ်းၵေႃႈ မီးလၵ်ႉၶၼႃႇၶွင်မၼ်း တင်းႁင်းမၼ်းၼႃႇ။ ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ၶွင်ၽႂ်ၶွင်မၼ်း။ ပေႃးၺၢၼ်ႇႁဝ်း ႁဝ်းၵေႃႈ ၸူၵ်းၽွၵ်ႈသေလႄႈ ႁူႉပဵၼ်ဢၼ် ပဵၼ်ဢၼ် ဢေႃႈ ဢၼ်ၼႆႉၼေႃႈ ပဵၼ်ၼႆၼေႃႈ ႁဝ်းလၢတ်ႈၶိုၼ်း လွင်ႈၸႂ်လမ်တေႃးသလႄႈ တီႈၸႂ်ပိတ်းၸႂ်ပွတ်း ၸႂ်လမ်တေႃးသၼႆႉၼႆၵေႃႈ မၼ်းၵေႃႈ မီးလၵ်ႉၶၼႃႇၶွင်မၼ်း တင်းႁင်းမၼ်းၼႃႇ။ ပေႃးၺၢၼ်ႇႁဝ်းၵေႃႈ ၸူၵ်းၽွၵ်ႈသေလႄႈ ႁူႉ ဢေႃႈ ၸႂ်တေႃးသၼႆႉ ပဵၼ်ဢၼ်ၼိုင်ႈၼေႃႈ၊ ၸႂ်လေႃးၽၼႆႉ ပဵၼ်ဢၼ်ၼိုင်ႈၼေႃႈ၊ မၼ်းမိူၼ်ၵၼ်လူးၼႆ ဢၼ်ၼႆႉလူးၼႆ။ ဢၼ်ၼႆႉ ႁွင်ႉၸိုဝ်ႈဝႃႈ ၺၢၼ်ႇႁဝ်းၵေႃႈ ႁူႉႁၼ်ထိုင် သၽႃႇဝလၵ်ႉၶၼႃႇ ပတိဝေႇထၼႆႉ ပဵၼ်ၶေႃႈလႂ်ၶေႃႈၼၼ်ႉၼႃႇ။ သင်တေႁူႉၸၵ်းႁၼ်ထိုင်သင်ထႅင်ႈ ၺၢၼ်ႇၸူၵ်းၽွၵ်ႈသေလႄႈႁူႉၼႆႉ သၽႃႇဝလၵ်ႉၶၼႃႇ ပတိဝေႇထ သႃႇမၼ်ႇၺလၵ်ႉၶၼႃႇ ပတိဝေႇထၼႆႉ တီႈၼႂ်းရုပ်ႈၼၢမ်းၶၼ်ႇထႃႇၼႆႉ တင်းမူတ်းတင်းသဵင်ႈ ဢီႈသင်ပေႃႇမႃးၵေႃႈ မၼ်းမီးသၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတ။ ထၢတ်ႈလိၼ်ပေႃႇမႃးၵေႃႈ မီးသၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတ။ ထၢတ်ႈၼမ်ႉပေႃႇမႃးၵေႃႈ မီးသၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတ။ ၸႂ်လီပေႃႇမႃးၵေႃႈ မီးသၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတ။ ၸႂ်ႁၢႆႉပေႃႇမႃးၵေႃႈ မီးသၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတ။ ၼိုင်မႃး ယုၵ်းယုၵ်းယၵ်းယၵ်း ဢီႈသင်ပေႃႇမႃးတီႈတူဝ်ႁဝ်း ၸႂ်ႁဝ်း ၸႂ်ၵိလေႇသႃႇပေႃႇမႃးၵေႃႈ မီးသၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတ။ ပေႃးၺၢၼ်ႇႁဝ်း ၸူၵ်းၽွၵ်ႈသေလႄႈ ႁူႉႁၼ်ၼႆႉ ဢၼိၵ်ႉၸ တုၵ်ႉၶ ဢၼတ်ႉတ လီလီ ပေႃးၼႆ ယွမ်းႁပ်ႉလႆႈလီလီ ပေႃးၼႆ တီႈၼႆႈ ႁွင်ႉၸိုဝ်ႈဝႃႈ သႃႇမၼ်ႇၺလၵ်ႉၶၼႃႇ ပတိဝေႇထၼႆႉ။ ၶေႃႈၵႂၢမ်းၸိူဝ်းၼႆႉ ပိူၼ်ႈဢမ်ႇသူႈဢဝ်မႃးလၢတ်ႈၼႃႇ။ ၵွႆးဝႃႈ ပတိဝေႇထသႃႇသၼႃႇၼႆႉ လၢတ်ႈႁူဝ်ႁုပ်ႈမၼ်းၵႂႃႇၸိူင်ႉၼၼ်။ လၢတ်ႈငၢႆႈငၢႆႈမၼ်းၼႃႇ။ တီႈၼႆႈ သႃႇမၼ်ႇၺလၵ်ႉၶၼႃႇ ပတိဝေႇထ ဢၼ်မႃးႁႃတြႃးၼႆႉ ႁႂ်ႈႁၼ်သင် ႁဝ်းလူဝ်ႇႁၼ်ဢၼ်ၼႆႉဢွၼ်တၢင်းၵွၼ်ႇၼႃႇ။ ႁၼ်လွင်ႈမၼ်းၸဵပ်း မၼ်းသႅပ်ႇ မၼ်းတွတ်ႇ မၼ်းတဵၼ်ႈ မၼ်းၶူမ်း မၼ်းၵၢႆႇ မၼ်းသၢၼ်ႈ ဝိုဝ်ႉဝိုဝ်ႉဝႃႉဝႃႉ တီႈၼႂ်းတူဝ်ၼႂ်းၶိင်း မၢင်ၵမ်းၸႂ်လီ မၢင်ၵမ်းၸႂ်ႁၢႆႉ မၢင်ၵမ်းၸႂ်သီႇၵေႇႁေႇတႃပိူၼ်ႈ မၢင်ၵမ်းၶုၵ်းၸႂ်လႆႈမႃး ၶဝ်ယၢမ်ႈႁဵတ်းတီႈႁဝ်းမႃး မၼ်းၸဵပ်းဢူၵ်းၸဵပ်းၸႂ်မႃးၼႆ ၶုၵ်းၸႂ်လႆႈမႃးၵမ်းၼိုင်ႈ ဢလူဝ်း ၸႂ်လမ်တေႃးသ သမ်ႉဢွၵ်ႇမႃး ၽိုတ်ႉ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  လူင်းၼႂ်းၸႂ်ၶွင်ႁဝ်းၸိူဝ်းၼၼ်ႉ။ မၼ်းဢွၵ်ႇမႃးၼႆၵေႃႈ မၼ်းၵေႃႈသမ်ႉမီး ဢၼိၵ်ႉၸ တုၵ်ႉၶ ဢၼတ်ႉတ ၵူၺ်းၼႃႇ။ ၺၢၼ်ႇၼႆႉ ႁူႉၸွမ်းမၼ်းၼႃႇ။ ပေႃးၽိုၵ်းၵႂႃႇတိၵ်းတိၵ်းၵေႃႈလႃႈ ၺၢၼ်ႇၼႆႉ မၼ်းတေပွင်ႇမႃးတိၵ်းတိၵ်း ပွင်ႇမႃးတိၵ်းတိၵ်းယူႇ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် မၼ်းၶူမ်း မၼ်းၵၢႆႇ မၼ်းတွတ်ႇ မၼ်းတဵၼ်ႈ မၢင်ၵမ်း ၼၵ်းၼွင်ၸွင်ႇၸၼ် လိမ်ႇၵိၼ်ၵၼ် ဢဵၼ်ၼၼ်ပွင်ႇဢွၵ်းၶႆႇ ဢလူဝ်း မၢင်ပွၵ်ႈၼင်ႈၽႃႇဝၼႃႇၼႆႉ ၵႃႈပဵၼ်သဵၼ်ႈဢဵၼ်တၵႃႉ သဵၼ်ႈဢဵၼ်ၼႃႇ ၵူၼ်ႈမူၺ်ႈႁုတ်ႉၸွၵ်း ယွၼ်ႈထိုင်ဢွၵ်း ၵူႈငွၵ်းဢဵၼ်သႅပ်ႇမႆႈၼႆႉ ၵူၼ်ႈၵေႃႈၵူၼ်ႈ မူၺ်ႈၵေႃႈမူၺ်ႈ ႁုတ်ႉၸွၵ်း ၵူၼ်ႈမူၺ်ႈႁုတ်ႉၸွၵ်း ယွၼ်ႈထိုင်ဢွၵ်း။ လွင်ႈမၼ်းၸဵပ်းမၼ်းသႅပ်ႇ မၼ်းယွၼ်ႉထိုင်ဢူၵ်းဢေႃပႅတ်ႈၵႂႃႇ။ ၵူႈငွၵ်းဢဵၼ်သႅပ်ႇမႆႈ ၼႂ်းၸိၵ်းႁူဝ်တေႃႇပၢႆတိၼ်ႁဝ်း ဢၼ်မၼ်းငွၵ်းငွၵ်းငႅၵ်းငႅၵ်းတီႈလႂ် သႅပ်ႇၵေႃႈသႅပ်ႇ မႆႈၵေႃႈမႆႈ လိူတ်ႇဝိုဝ်ႉဝိုဝ်ႉဝႃႈဝႃႈ သၽႃႇဝတြႃးၸိူဝ်းၼႆႉ ပဵၼ်တြႃးမူတ်း။ မၼ်းၽုတ်းပေႃႇပဵၼ်မႃး လူႉလႅဝ်ၵႂႃႇ၊ ၽုတ်းပေႃႇပဵၼ်မႃး လူႉလႅဝ်ၵႂႃႇ။ ပေႃးၺၢၼ်ႇႁူႉၸွမ်း ႁူႉၸွမ်းတိၵ်းတိၵ်းၼႆၵေႃႈ ၺၢၼ်ႇမၼ်းတေၵႄႇၶိုၼ်ႈမႃး ၵႄႇၶိုၼ်ႈမႃး။ ပေႃးၺၢၼ်ႇႁဝ်းၵႄႇၶိုၼ်ႈမႃး ၵႄႇၶိုၼ်ႈမႃး ၼႆၵမ်းၼႆႉ ၽြႃးပဵၼ်ၸဝ်ႈႁေႃးဝႃႈ တီႈၼႂ်းသၸ်ႉၸႃႇသီႇပိူင်ၼၼ်ႉ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ ၼႆႉ တီႈသၸ်ႉၸႃႇသီႇပိူင် မၼ်းမီးသၸ်ႉၸၺၢၼ်ႇ ၵိတ်ႉၸၺၢၼ်ႇ ၵတၺၢၼ်ႇၼႃႇ ၵူႈၶေႃႈ ၵူႈၶေႃႈ။ တွၼ်ႈၵတၺၢၼ်ႇၼၼ်ႉ တီႈၼိရေႃးထၼၼ်ႉ ပေႃးၺၢၼ်ႇႁၼ်တီႈတုၵ်ႉၶမၼ်းမွတ်ႇယဵၼ်ၵႂႃႇယဝ်ႉ ၼႆၵမ်းၼႆႉၼႆႉ သၵ်ႉၵုင်ႇ ဢုတပႃႇတိၺႃႇၼင်ႇ ဢုတပႃႇတိပၺ်ႇၺႃႇ ဢုတပႃႇတိဝိၸ်ႉၸႃႇ ဢုတပႃႇတိဢႃႇလေႃးၵေႃး ဢုတပႃႇတိ မၵ်ႉတႃတြႃးတူၺ်း ႁၼ်ထိုင်ပဵၼ်ၼၼ်ႉၼႆ သုတ်းၵႂႃႇ ၺၢၼ်ႇၼႆႉ မၼ်းၽုတ်းပေႃႇမႃး။ မၵ်ႉတႃတြႃးႁၼ်ပဵၼ်ၼၼ်ႉသုတ်း ၺၢၼ်ႇၼႆႉ ႁူႉၸၵ်းႁၼ်ပဵၼ်ၼၼ်ႉသုတ်း ပၺ်ႇၺႃႇ ႁူႉႁၼ်ဢၼ်ၽႄႈမၼ်း ဝိၸ်ႉၸႃႇဢုတပႃႇတိ ဢၼ်ဝႃႈၼႆႉ ၺၢၼ်ႇၼၼ်ႉ မၼ်းၸုၵ်းၽွၵ်ႈသေလႄႈ ႁူႉႁၼ်ပဵၼ်ဝိၸ်ႉၸႃႇၺၢၼ်ႇ။ ဝိၸ်ႉၸႃႇၺၢၼ်ႇ ဢၼ်မၼ်းၸုၵ်းၽွၵ်ႈသေလႄႈ ႁူႉမိူၼ်ၵၼ် ပတိဝေႇထ တူဝ်ၼၼ်ႉၼႆႉ လၢတ်ႈမႃးၼၼ်ႉ။ ဢႃႇလေႃးၵေႃး ဢုတပႃႇတိ ၼႆၵမ်းၼႆႉ မီးႁိူဝ်ႈသၢႆလႅင်ဝႃႈ ႁိူဝ်ႈသၢႆလႅင် ဢၼ်မၼ်းပဵၼ်လႅင်လူၺ်ႈတြႃးၼႃႇ။ ႁိူဝ်ႈသၢႆလႅင် မၵ်ႉတႃတြႃးႁဝ်း ၺၢၼ်ႇတၢင်းႁဝ်း ဢွၵ်ႇမႃးပဵၼ်ဢၼ်လႂ် မိူၼ်ၼင်ႇၸဝ်ႈၵွၼ်းတၺ်ႇၺႃႇ ဢၼ်မၼ်းၸဝ်ႈလႆႈတြႃးၼၼ်ႉ ယင်ႇၵိၺ်ႇၸိ သမုတယထမ်ႇမံ သပ်ႉပံ တံ ၼိရေႃးထထမ်ႇမန္တိ ၼႆႉၼႆႉ တီႈၼႆႈၵူၺ်းၼႃႇ။ သၽႃႇဝတြႃး ဢၼ်တင်းမူတ်းတင်းသဵင်ႈ တြႃးဢၼ်လႂ် ဢၼ်မၼ်းၽုတ်းပေႃႇပဵၼ်မႃးၼၼ်ႉ သၽေႃးတြႃးၸိူဝ်းၼၼ်ႉ တင်းမူတ်းတင်းသဵင်ႈ မီးလွင်ႈမွတ်ႇယဵၼ်ၵႂႃႇသဵင်ႈသဵင်ႈၼႃႇ။ မၵ်ႉတႃတြႃးမၼ်းႁၼ်တီႈၼႆႈ ပဵၼ်သေႃးတႃႇပၼ်ႇၼၼ်ႉ လႆႈထူပ်းသေႃးတႃႇပတ်ႉတိမၵ်ႉၽူဝ်ႇသေလႄႈ ပဵၼ်သေႃးတႃႇပၼ်ႇ။ သေႃးတႃႇပၼ်ႇၶဝ်ၼၼ်ႉ ၺၢၼ်ႇမၼ်းၸုၵ်းၽွၵ်ႈၶဝ်ႈႁၼ် ႁၼ်ပဵၼ်ၼၼ်ႉသုတ်းလႄႈ ၸင်ႇမႃးပဵၼ်လႆႈၼႃႇ။ ဢမ်ႇၸႂ်ႈလႄႈ လူဝ်ႇလူဝ်ႇတေမႃးတၢင်ႇၸိုဝ်ႈၶိုၼ်း ဢမ်ႇလႆႈၵူၺ်း။ ၵွၼ်ႇႁၼ်ပဵၼ်ၼၼ်ႉသုတ်း ဢၼ်ဝႃႈၼႆႉ ဢမ်ႇၸႂ်ႈလႆႈဝႃႈ တေမႃးတႅမ်ႈလိၵ်ႈယူႇတီႈၼႃႈၽၢၵ်ႇမၼ်း ဢမ်ႇၸႂ်ႈ။ ၺၢၼ်ႇမၼ်းၸုၵ်းၽွၵ်ႈသေလႄႈ ၶဝ်ႈႁၼ်ထိုင်တၢင်းၼႂ်းမၼ်းၵႂႃႇၼႆႉ ၵေႃႈမိူၼ်ၵႆႈလၢတ်ႈၼႄမႃး ပတိဝေႇထၼၼ်ႉ။ လႄႈၵေႃႈ ပတိဝေႇထၼၼ်ႉ မၼ်းမီးယူႇသွင်ၶေႃႈၼႃႇ။ ဢၼ်ၼႆႉမႃးတီႈၼိူဝ် တီႇၵႃႇၶဝ် မႁႃႇတီႇၵႃႇၶဝ် ၼႄဝႃႈဝႆႉၼၼ်ႉ ဢႃႇရမ်ႇမၼပတိဝေႇထ ၸဵမ်ၼင်ႇ ဢသမ်ႇမေႃးႁပတိဝေႇထဝႃႈ။ ၺၢၼ်ႇႁဝ်းတူၺ်းႁၼ်ၶၼ်ႇထႃႇပဵၼ်ၼူၼ်ႉ တူၺ်းပဵၼ်ၼူၼ်ႉ ၸိၵ်းႁူဝ်တေႃႇပၢႆတိၼ် မၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ မၼ်းတွတ်ႇ မၼ်းတဵၼ်ႈ မၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း ဢီႈသင်ဢီႈသင် ပေႃႇမႃး မီးသၽေႃးပဵၼ် ဢလူဝ်း မၢင်ပွၵ်ႈ ၸႂ်သၢၵ်ႇၸႂ်ၸႃႉ တူၺ်းႁၼ်ပဵၼ်ၼူၼ်ႉၼႆႉ ႁူဝ် ႁၼ်ပဵၼ်ၼူၼ်ႉၼႆႉ သုတ်းၵႂႃႇတႂ်ႈၼႃႈတႂ်ႈတႃၸဝ်ႈၵဝ်ႇ။ မိူဝ်ႈယၢမ်းႁၼ်ပဵၼ်ၼူၼ်ႉ သုတ်းၵႂႃႇတႂ်ႈၼႃႈတႂ်ႈတႃၸဝ်ႈၵဝ်ႇၼၼ်ႉ ပေႃးဝႃႈၵေႃႈ မိူဝ်ႈယၢမ်းမၼ်းႁူပ်ႉထူပ်းမၵ်ႉၼၼ်ႉ ၵူႈပွၵ်ႈပွၵ်ႈ ဢၼ်ၸဝ်ႈၵႆႉၵႆႉလၢတ်ႈၼႄႁႂ်ႈၼႆႉတႄႉ မိူၼ်ၼင်ႇမီးယေႃးၵီႇၵေႃႉၼိုင်ႈ မၼ်းၼွၼ်းသေလႄႈ တူၺ်းတြႃး မိူၼ်ၼင်ႇၼူၼႆႉ တႆႇၶိုၼ်ႈမႃးတၢင်းတိၼ်ၽၢႆႇၶႂႃ တိုတ်ႉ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  လႅၼ်ႈၶိုၼ်ႈမႃး ထိုင်မႃးႁူဝ်ၶႃမၼ်းၼၼ်ႉၼႆႉ ၵေႃႈမႃး ဢူဝ်ႈ ႁၼ်ပဵၼ်ၼူသုတ်းၵႂႃႇသေ တီႈၼၼ်ႈ ၵေႃႈမိူဝ်ႈမၼ်းႁူႉတူဝ်မႃး ပေႃးဝႃႈ ဢေႈ မိူဝ်ႈၵႆႈၼၼ်ႉ ၵဝ်တူၺ်းပဵၼ်လူး မိူၼ်ၼင်ႇၼူတႆႇၶိုၼ်ႈမႃး ထိုင်ႁူဝ်ၶဝ်ႇ ထိုင်ႁူဝ်ၶႃမႃး မွၵ်ႈသွင်သၢမ်ၼိဝ်ႉၼႆႉ ႁၢႆၵႂႃႇ ၼႂ်းၵႄႈႁိမ်းၼႆႉ ၵဝ်သမ်ႉဢမ်ႇလႆႈႁူႉသင်ၵႂႃႇၼူၼ်ႉၼႆႉ တီႈၼႂ်းၼႆႉ ပဵၼ်လူႉၸိူဝ်းၼၼ်ႉသမ်ႉ ၵႂႃႇလႂ်မူတ်း၊ မိူဝ်ႈၶႂ်ႈၸႂ်သၢၵ်ႇၸႂ်ၸႃႉၸိူဝ်းၼၼ်ႉသမ်ႉ ၵႂႃႇလႂ်မူတ်း ၼႆႉ တီႈၼႆႈ ၵူၼ်းၵေႃႉလႂ် မၼ်းႁၼ်ၶၼ်ႇထႃႇပဵၼ်လူႉသုတ်း မၼ်းပဵၼ်ၸိူင်ႉၼႆဢႃႈ။ လႄႈမၼ်းဝူၼ်ႉၵႂႃႇဝူၼ်ႉၶိုၼ်းၼႃႇ၊ ဢၼ်ဝူၼ်ႉၵႂႃႇဝူၼ်ႉၶိုၼ်း ႁွင်ႉၸွမ်းပတ်ႉၸဝၵ်ႉၶၼႃႇၺၢၼ်ႇ။ မိူဝ်ႈယၢမ်းမၢၵ်ႈမႃးၼၼ်ႉၵေႃႈ ၽူဝ်ႇၼႆႉ ၸွမ်းမႃးၽၢႆႇလင်မၼ်းၵမ်းလဵဝ် ဢမ်ႇမီးသင်ၶၼ်ႈၵၢင်မၼ်း။ ပေႃးပဵၼ်ၵူၼ်းၺၢၼ်ႇလႅတ်းၼႆႉၵေႃႈ သၢမ်ၶၼ ၽူဝ်ႇၼႆႉ၊ ပေႃးပဵၼ်ၵူၼ်းၺၢၼ်ႇထိူင်းၼႆႉ သွင်ၶၼ။ ၵမ်းၼႆႉ ၶဝ်ႈၵႂႃႇတီႈၼႂ်းၽဝင်ႇၵၸိတ်ႉၼႆႉ ၵမ်းၼႆႉ မိူၼ်ၼင်ႇၵူၼ်းၼွၼ်းလပ်းၵႂႃႇ။ မၢင်ၵေႃႉၵေႃႈ ၸူဝ်ႈၽႅပ်ႉတႃၼိတ်ႉမိုဝ်းၵူၺ်း တီႈၼႆႈ၊ မၢင်ၵေႃႉၵေႃႈ 5 ၼႃးထီး 10 ၼႃးထီး၊ မၢင်ၵေႃႉ ၶိုင်ႈၸူဝ်ႈမူင်း 1 ၸူဝ်ႈမူင်း 2 ၸူဝ်ႈမူင်းၵေႃႈ ၸၢင်ႈပဵၼ်လႆႈ ယူႇတီႈဢဵၼ်ႁႅင်းသမႃႇထိၽႂ်မၼ်း။ ပေႃးၶဝ်ႈၵႂႃႇတီႈၼႂ်းၼၼ်ႉယဝ်ႉၼႆၵေႃႈ မိူၼ်ႁူႉတူဝ်မႃးၼႆၵေႃႈ မႃးဝူၼ်ႉတူၺ်းၼႆ ဢေႈ မိူဝ်ႈၵႆႈၵေႃႈတူၺ်းၸိူင်ႉၼႆၼႆႉ မၼ်းၵႂႃႇတီႈလႂ်ၼႃႇ တေႃႈၵဝ်ၶႂ်ႈၼွၼ်းသမ်ႉဢမ်ႇၸႂ်ႈမႃး။ ဢႃႇယုင်ႇဢၼ်မၼ်းႁၼ်ၼၼ်ႉ ဢၼ်ပဵၼ်ၼိူဝ်သုတ်းၵႂႃႇၼႃႇ ၺၢၼ်ႇမၼ်းၸူၵ်းၽွၵ်ႈလႆႈတီႈၼႆႈ ဢၼ်ၼႆႉႁွင်ႉၸိုဝ်ႈ ဢႃႇရမ်ႇမၼပတိဝေႇထ ဝႃႈ ဢေႃႈ ပဵၼ်လူႉၼႆႉ မၼ်းမေႃသုတ်းလႆႈတႄႉ ဢိူဝ်ႈ လွင်ႈငိမ်းယဵၼ်ၸိူဝ်းၼၼ်ႉၵေႃႈ လႆႈႁၼ်မႃး ဢေႈ ၼႆႉ မၼ်းမီးလွင်ႈငမ်းငဝ်း ဢမ်ႇၼႆႉ တီႈၼႂ်းၸႂ်မၼ်း ဢၼ်ၼႆႉႁွင်ႉၸိုဝ်ႈဝႃႈ ဢသမ်ႇမေႃးႁပတိဝေႇထ ဝႃႈၼႆႉ မီးယူႇသွင်ၶေႃႈၼႃႇ။ ဢႃႇရမ်ႇမၼပတိဝေႇထ ၸဵမ်တင်းၶိုၼ်း ဢသမ်ႇမေႃးႁပတိဝေႇထ။ မိူဝ်ႈယၢမ်းႁၼ်ၶၼ်ႇထႃႇပဵၼ်လူႉသုတ်းလႄႈ တီႈၼႂ်းသၸ်ႉၸႃႇသီႇပိူင်ၼၼ်ႉ တုၵ်ႉၶသၸ်ႉၸႃႇၼႆႉၵေႃႈ ႁူႉႁၼ်ယဝ်ႉယဝ်ႉ တီႈသမုတယသၸ်ႉၸႃႇ လွင်ႈဢၵျွင်းတႃႇတေၵႂႃႇၵိူတ်ႇပဵၼ် မူမႃဝူဝ်းၵႂၢႆး ပဵတ်းၵႆႇၸိူဝ်းၼၼ်ႉ တေပဵၼ်ဢပႄႇသီႇၽုင်ႇၸိူဝ်းၼၼ်ႉၵေႃႈ မၼ်းပၢၵ်ႈပႅတ်ႈယဝ်ႉယဝ်ႉၼႆႉ တၼ်ႁႃၼၼ်ႉၼႃႇ မၼ်းပၢၵ်ႈပႅတ်ႈယဝ်ႉယဝ်ႉ ဢၼ်ၼၼ်ႉ။ တီႈၼိရေႃးထသၸ်ႉၸႃႇၵေႃႈ ႁၼ်သိုဝ်ႈၼႃႈတေႃႇတႃယဝ်ႉယဝ်ႉ၊ တီႈမၵ်ႉၶသၸ်ႉၸႃႇ ဢၼ်လႆႈၽႄႈတိူၼ်းၸၼ်ႉမၢႆၼိုင်ႈၼၼ်ႉၼႆၵေႃႈ လႆႈၽႄႈတိူၼ်းယဝ်ႉယဝ်ႉ။ ဢၼ်မၼ်းယဝ်ႉယဝ်ႉၵႂႃႇၼၼ်ႉၼႃႇ ယဝ်ႉယဝ်ႉယဝ်ႉၵႂႃႇၼၼ်ႉၼႃႇ ဢၼ်ၼၼ်ႉႁွင်ႉၸိုဝ်ႈဝႃႈ ၵတၺၢၼ်ႇၼႆႉ ႁွင်ႉၸိုဝ်ႈဝႃႈ ၵတၺၢၼ်ႇ။ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ မၼ်းတႅပ်းၶၢတ်ႈၵႂႃႇလႆႈဢီႈသင် ဢၼ်ဝႃႈၼၼ်ႉ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပ်ႉတပရႃႇမႃႇသ သၢမ်သဵၼ်ႈၼႆႉ သမ်ႇယေႃးၸၼ်ႇ ယႃႇၵ တေၵႂႃႇတိုတ်ႉၸၼ်လူင်း ဢပႄႇသီႇၽုင်ႇ ရႃႇၵ တေႃးသ မေႃးႁ ဢၼ်တေတိုတ်ႉၸၼ်လူင်း ဢပႄႇသီႇၽုင်ႇ သၢမ်ၶေႃႈၼႆႉၵေႃႈ မၼ်းပၢၵ်ႈပႅတ်ႈယဝ်ႉယဝ်ႉ။ သေႃးတႃႇပၼ်ႇဢမ်ႇမီး ရႃႇၵဢမ်ႇမီး လေႃးၽ တေႃးသ ဢမ်ႇၸႂ်ႈ မီးယူႇ ၵူၺ်းၼႃႇ ၼမ်ႉၵတ်ႉႁႅင်းမၼ်း တေတိုတ်ႉၸၼ်တူၵ်း ဢပႄႇသီႇၽုင်ႇၼၼ်ႉ ဢမ်ႇမီးယဝ်ႉယဝ်ႉ။ ဢၼ်ၼႆႉ မၼ်းပၢၵ်ႈပႅတ်ႈၵႂႃႇယဝ်ႉၼႆႉ ယဝ်ႉယဝ်ႉၼႃႇ ဢၼ်ၼႆႉၼႃႇ။ ၸင်ႇဝႃႈ လီႁဵတ်း လီႁဵတ်း ႁဵတ်းၵၢၼ်တြႃး တူၺ်းၸွမ်းပဵၼ်လူႉၵႂႃႇၵူၺ်းလႃႈ။ ၼႆႉပဵၼ် ဢႃႇရမ်ႇမၼပတိဝေႇထ ၸဵမ်တင်းၶိုၼ်း ဢသမ်ႇမေႃးႁပတိဝေႇထ။ ၵေႃႉလႂ် ယၢမ်ႈပတိပတ်ႉမႃး ယၢမ်ႈႁၼ်ပဵၼ်လူႉသုတ်းတီႈလႂ် ၸိူဝ်းယၢမ်ႈမႃးပတိပတ်ႉၼႆႉၵေႃႈ ပီယၢဝ်းၶၢဝ်းႁိုင်ယဝ်ႉလူး။ ၼႆႉၵေႃႈ ပတိပတ်ႉမႃး လၢႆတီႈလၢႆတၢင်း။ တီႈၸဝ်ႈလၢတ်ႈၵႂႃႇဝႃႈ ဢႃႇရမ်ႇမၼပတိဝေႇထ ဢႃႇယုင်ႇ ဢၼ်ႁၼ်ပဵၼ်လူႉသုတ်းၼၼ်ႉၼႃႇ ၼႆႉၵေႃႈ ႁၼ်တီႈလႂ် ၼႆႉၵေႃႈ ပတိပတ်ႉသေတီႈတီႈမႃး ၶိုၼ်းဢဝ်ဢႃႇယုင်ႇ ဝၵ်ႉတၢဝ်းၶိုၼ်းႁႃ ဢၼ်ၶိုၼ်းၼေႃႇတၢင်းၼၼ်ႉ။ ဢေႃႈ ဝၼ်းၼၼ်ႉ လိူၼ်ၼၼ်ႉ တီႈၸဝ်ႈသြႃႇလၢတ်ႈမႃး ၸိူဝ်းၼႆႉၵေႃႈ ၶႃႈယၢမ်ႈႁၼ်မႃးတႄႉၶႃႈယဝ်ႉၼႆ။ တူဝ်ၸဝ်ႈၵဝ်ႇ လူဝ်ႇႁူမ်ၸူမ်းႁင်းတူဝ်ၸဝ်ႈၵဝ်ႇ။ ၸၼ်ႉတြႃးမၼ်းမီးယူႇသီႇၸၼ်ႉ၊ တႃႇတေၶိုၼ်ႈထႅင်ႈတၢင်းၼၼ်ႉ ယင်းလူဝ်ႇမီးထႅင်ႈသၢမ်ၸၼ်ႉၵွၼ်ႇ။ လႆႈၸၼ်ႉမၢႆၼိုင်ႈယဝ်ႉၼႆၵေႃႈ တူဝ်ၸဝ်ႈၵဝ်ႇ ႁင်းတူဝ်ၸဝ်ႈၵဝ်ႇ လူဝ်ႇႁူမ်ၸူမ်းႁင်းတူဝ်ၸဝ်ႈၵဝ်ႇ၊ ယႃႇပေၵိုတ်းယူႇတီႈၼႆႈၵူၺ်း။ ၶၢဝ်းယၢမ်းမီးၵႃႈၶၼ်တႄႉတႄႉ သိုပ်ႇၵႂႃႇထႅင်ႈတၢင်းၼႃႈ လူဝ်ႇမီးၸၼ်ႉမၢႆသွင် မၢႆသၢမ် မၢႆသီႇၵွၼ်ႇ။ တႃႇတေၶိုၼ်ႈထႅင်ႈတၢင်းၼႃႈ သမ်ႉလူဝ်ႇပိုင်ႈဢိင်ဢၼ်လႂ်၊ လူဝ်ႇတူၺ်းလွင်ႈမၼ်းပဵၼ်မၼ်းလူႉၼႆႉၵူၺ်း ၼင်ႇၵဝ်ႇၼႆႉ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်၊ တူၺ်းၸွမ်းတူဝ်ပဵၼ်လူႉ တူၺ်းၸွမ်းၸႂ်ပဵၼ်လူႉ။ ႁဵတ်းၼႆ ႁူႉၸွမ်း ႁူႉၸွမ်းမႃးတိၵ်းတိၵ်းၵူၺ်း။ ဢၼ်လႂ်သေဢမ်ႇဝႃႈ သၽႃႇဝ ဢၼ်ၼၼ်ႉ မၼ်းပေႃႇမႃးတီႈတူဝ်ႁဝ်းၸႂ်ႁဝ်း မီးသၽေႃးပဵၼ်ႁႂ်ႈလူႉ ၺၢၼ်ႇႁူႉၸွမ်း ႁူႉၸွမ်း ႁူႉၸွမ်းမႃးတိၵ်းတိၵ်း။ ပေႃးဢိၼ်ႇတြေႇႁဝ်းၵေႃႈၵႄႇ သတ်ႉထႃႇ ဝီႇရိယ သတိ သမႃႇထိ ပိၺ်ႇၺႃႇႁဝ်းၵေႃႈ ၵႄႇၶိုၼ်ႈထႅင်ႈၼႆ တေၶိုၼ်ႈလႆႈထႅင်ႈၵႂႃႇတၢင်းၼႃႈၼႆႉ။ တီႈတႄႉတႄႉ ၼိုင်ႈၵပ်းသွင်ၼႆႉ ၸၼ်ႉတြႃး သေႃးတႃႇပတ်ႉတိမၵ်ႉၶူဝ်ႇ တင်း သၵတႃႇၵႃႇမိမၵ်ႉၶူဝ်ႇ ဢမ်ႇပေႃးၵႆၵၼ်ၼႃႇ။ မၢင်ၵေႃႉၼၼ်ႉၼႃႇ ၶဝ် ၵၢင်ၼႂ်ၶဝ်လႆႈမၢႆၼိုင်ႈ ၵၢင်ဝၼ်းမႃး ၶဝ်လႆႈမၢႆသွင်ၵေႃႈပဵၼ်လႆႈ။ မၢင်ၵေႃႉၼၼ်ႉၼႃႇ ၶဝ်လႆႈမၢႆၼိုင်ႈၼႂ်းပၢတ်ႈၼႆႉ ပၢတ်ႈတီႈမႃး ၶဝ်ပေႃးလႆႈမၢႆသွင်ဢဝ်ၼႃႇ။ ၸၼ်ႉမၢႆသွင် မၼ်းဢမ်ႇပေႃးၵႆၵၼ်ၼႆႉ ဢၼ်ၼႆႉ ဢွၼ်သိုပ်ႇတူၺ်းတြႃးၵႂႃႇၵူၺ်းလႃႈ။ သဵၼ်ႈတၢင်းဢၼ်ႁဝ်းႁၼ်ၶၼ်ႇထႃႇပဵၼ်လူႉ မိူဝ်ႈဝႃးၸဝ်ႈလႆႈသပ်းလႅင်းၼႄၵႂႃႇ ဢၼိၸ်ႉၸသၺ်ႇၺႃႇသုတ်ႈၼၼ်ႉ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉႁေ တူၺ်းၸွမ်းႁူႉၸွမ်းလွင်ႈမၼ်းပဵၼ်လူႉ ဢမ်ႇမၼ်ႈၵိုမ်း ဢမ်ႇမၼ်ႈၵိုမ်းၼႆႉ ဢူဝ်ႈ ပေႃးတေမႃးတႅၵ်ႈၼႄ ႁိူဝ်းသၢႆလႅင်း သေတၼ်ႇ မိူၼ်ၼင်ႇႁိူဝ်းသၢႆလႅင်းလႅတ်ႇၼၼ်ႉၼႆႉ ၽြႃးပဵၼ်ၸဝ်ႈတႅၵ်ႈၼႄ ဢုပမႃႇမၼ်း။ ႁဵတ်းတြႃးဢၼ်လႂ်သေဝႃႈ တႃႇတေႁဵတ်းႁႂ်ႈၸႂ် ၵႃႇမရႃႇၵ ရူႇပရႃႇၵ ၸဵမ်တင်းၶိုၼ်း ၽဝ ၸိူဝ်းၼႆႉလႄႈသင် ဢဝိၸ်ႉၸႃႇလႄႈသင် မႃႇၼလႄႈသင် တႃႇႁႂ်ႈမွတ်ႇယဵၼ်မိူၼ်ၵၼ်မူတ်းမူတ်းဢႃႈ။ သိုပ်ႇတူၺ်းၵႂႃႇၵူၺ်းလႃႈ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် သၽႃႇဝတြႃးဢီႈသင်ပေႃႇမႃးၼႆၵေႃႈ ႁူႉၸွမ်းတီႈတူဝ်ႁဝ်းၸႂ်ႁဝ်း။ ႁူႉၸွမ်းတီႈတူဝ်ႁဝ်း ၸႂ်ႁဝ်း လွင်ႈမၼ်းပဵၼ် မၼ်းမီးမၼ်းမႅၼ်ႈၸိုဝ်ႈၸႂ်ႈ ပဵၼ်ႁႄလူႉႁႄ ပဵၼ်ႁႄလူႉႁႄ ႁူႉၸွမ်း ႁူႉၸွမ်းမႃးတိၵ်းတိၵ်း။ ၼႃႈတီႈပုၼ်ႈၽွၼ်းၶွင်ႁဝ်း လူဝ်ႇတူၺ်းၵႂႃႇပဵၼ်လူႉတိၵ်းတိၵ်း။ ၼႃႈတီႈၵေႃႉပဵၼ်သြႃႇသမႃးၼႆႉ လူဝ်ႇသပ်းလႅင်းႁႂ်ႈ တၵႃႇသတ်ႉထႃးယေႃးၵီႇ ပေႃးပွင်ႇၸႂ် သမထဝိပသ်သၼႃႇ ပေႃးပွင်ႇၸႂ်ယဝ်ႉၼႆၵေႃႈ ၼႃႈတီႈယေႃးၵီႇၵေႃႈ သမ်ႉလူဝ်ႇပတိပတ်ႉၵႂႃႇ ၸွမ်းၼင်ႇၶေႃႈၵႂၢမ်းသြႃႇသမႃးသင်ႇသွၼ်ၵႂႃႇႁႂ်ႈ။ ၵမ်းၼႆႉ ၼႃႈတီႈတြႃးၼၼ်ႉၼႃႇ ပေႃးႁၼ်ပဵၼ်လူႉၵႂႃႇ မၼ်းတေပႃးဢွၼ်ဢွၵ်ႇလွတ်ႈၵႂႃႇႁင်းမၼ်းယူႇ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လူမ်လူမ် ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ၊ တြႃးတေပႂ်ႉပႃးၽူႈၼၼ်ႉယူႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်းႁႂ်ႈပဵၼ်ၽွၼ်းလီ ၼႂ်းၸၢတ်ႈပၢၼ်ၽဝၵူႈၽႂ်မၼ်းၼႃႇ။